ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႂ်းတၢင်းလၢႆးၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း လွင်ႈတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တွင်းပၢၼ်ႇ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇဢေႃႈ။ ၶုၵ်းၸႂ်လႆႈ ဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉမိူၵ်ႈ ဢၼ်ႁဵတ်းၽိတ်း ပူၼ်ႉလိူဝ်မႃးၸိူဝ်းၼၼ်ႉသေလႄႈ မႆႈၸႂ်ၵွပ်ႈပိူဝ်ႈ လႆႈႁဵတ်းဢပျတ်ႈ ပူၼ်ႉလိူဝ်မႃး တွင်းပၢၼ်ႇၽြႃးပဵၼ်ၸဝ်ႈ။ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢၼ်လႆႈႁဵတ်းပူၼ်ႉမႃးၸိူဝ်းၼၼ်ႉ တွင်းပၢၼ်ႇႁႂ်ႈၽြႃးပဵၼ်ၸဝ်ႈ ဢဵတ်းလူ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ ပဵၼ်တၢင်းဢၼ်လႅၵ်ႈလၢႆႈ ၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်ၵူဝ်ဢၼ်ၵိူၵ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁဵတ်းမႃး ပူၼ်ႉမႃးၸိူဝ်းၼၼ်ႉ ႁႂ်ႈလႆႈပဵၼ်ဢၼ်မႂ်ႇ ႁႂ်ႈလႆႈမီး ဢၵျၢင်ႉၸရိတ်ႉတ တၢင်းႁဵတ်းတၢင်းသၢင်ႈ ၸူဝ်ႈတႃႇဢသၢၵ်ႈဢၼ်မႂ်ႇ။ ၼႆႉပဵၼ်တၢင်းဢၼ် ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉဢေႃႈ။ ႁဵတ်းသင်ႁဝ်းၶႃႈ လူဝ်ႇၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၶႃႈလႃႇ။ ပေႃးဢမ်ႇၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၸိုင် တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈ ဢၼ်ႁဝ်းၶႃႈ ႁဵတ်းပူၼ်ႉမႃးၸိူဝ်းၼၼ်ႉလႄႈ တေလႆႈတုၵ်ႉၶယၢပ်ႇၸႂ်ၶၼ်ၸႂ် ၸၢတ်ႈတေမႃး တေတူၵ်းမိူင်းငရၢႆးၶႃႈဢေႃႈ။ ပဵၼ်ဢၼ်လီၵူဝ်ၼႃႇတႄႉတႄႉ။ လွင်ႈတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်လီတႄႉတႄႉၶႃႈ ပီႈၼွင်ႉၶဝ်။ ပဵၼ်တၢင်းဢၼ်ႁဵတ်းႁႂ်ႈၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈတင်းသဵင်ႈလႄႈ ပဵၼ်တၢင်းဢၼ်တၵ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈၵူႈၵေႃႉ ထုၵ်ႇလီၶုၵ်းၸႂ်လႆႈ တၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇ ဝူတ်ႈဢပျတ်ႈၸဝ်ႈၵဝ်ႇ ထုၵ်ႇလီမႆႈၸႂ် ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇသေလႄႈ တွင်းပၢၼ်ႇၽြႃးပဵၼ်ၸဝ်ႈယူႇၶႃႈ။ လွင်ႈတၢင်းၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၼၼ်ႉ ၼႂ်းၵျၢမ်းတြႃးၽြႃးၸဝ်ႈယေႇသု မီးဝႆႉၸိူင်ႉႁိုဝ် ဝႃႈၼၼ် ႁဝ်းၶႃႈဢွၼ်ၵၼ်ထွမ်ႇဢဝ်ဢိတ်းၼိုင်ႈၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 17 ၼၼ်ႉ မီးဝႆႉဝႃႈ ၵူၼ်းၵူႈၵေႃႉၵူႈၵူၼ်း တၵ်းလႆႈၶုၵ်းၸႂ်လႆႈ မႆႈၸႂ်ဢပျတ်ႈ ႁင်းၽႂ်ႁင်းမၼ်းၶႃႈဢေႃႈ။ ၸႂ်ႈတႄႉၶႃႈ ပီႈၼွင်ႉၶဝ် သူၸဝ်ႈႁဝ်းၶႃႈ ၵူႈၵေႃႉ ႁင်းၽႂ်ႁင်းမၼ်း တေလႆႈၶႆႈၸႂ်ဝူၼ်ႉၸႂ်တူၺ်း ၸူဝ်ႈတႃႇဢသၢၵ်ႈၸဝ်ႈၵဝ်ႇ ၸၢတ်ႈၸဵမ်ၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းဢီႈသင်မႃး တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈလူင် ႁဝ်းၶႃႈ ႁဵတ်းၽိတ်းပူၼ်ႉလိူဝ်မႃးၸိူင်ႉႁိုဝ် ၼမ်ၵႃႈႁိုဝ် ၼၵ်းၵႃႈႁိုဝ် ဝႃႈၼႆလႄႈ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈသေ မႆႈၸႂ်ၵွပ်ႈပိူဝ်ႈဝူတ်ႈဢပျတ်ႈ ဢၼ်လႆႈႁဵတ်းပူၼ်ႉမႃးၸိူဝ်းၼၼ်ႉယူႇၶႃႈဢေႃႈ။ ဝၢႆးသေၼၼ်ႉ တေလႆႈတွင်းပၢၼ်ႇၶႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 26 ၶေႃႈ 20 ၼၼ်ႉၵေႃႈ မီးဝႆႉဝႃႈ တၢင်းႁဵတ်းတၢင်းသၢင်ႈဢၼ်မႂ်ႇ ႁႂ်ႈပဵၼ်သၢၵ်ႈသေႇ တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ။ ပေႃးဝႃႈသူၸဝ်ႈႁဝ်းၶႃႈ ၽူႈလႂ်ၽႂ်သေဢမ်ႇဝႃႈ ၶုၵ်းၸႂ်လႆႈ မႆႈၸႂ်ဢပျတ်ႈယဝ်ႉ တွင်းပၢၼ်ႇၽြႃးပဵၼ်ၸဝ်ႈယဝ်ႉ လႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်တၢင်းၽိတ်းယဝ်ႉ ဝႃႈၼႆၸိုင် ႁဝ်းၶႃႈ ဢမ်ႇလူဝ်ႇႁဵတ်းထႅင်ႈၶႃႈယဝ်ႉ။ ႁဝ်းၶႃႈတေလႆႈမီး တၢင်းႁဵတ်းတၢင်းသၢင်ႈဢၼ်မႂ်ႇ တၢင်းၵႂႃႇတၢင်းမႃးဢၼ်မႂ်ႇ တၢင်းၵျၢမ်ႇတၢင်းပွင်ဢၼ်မႂ်ႇ ဢၼ်မႂ်ႇ ဢၼ်ဢမ်ႇၽိတ်းဢမ်ႇပိူင်ႈ ဢၼ်မႂ်ႇ ဢၼ်ဢမ်ႇၵူဝ်ဢမ်ႇၵိူၵ်ႇ ဢၼ်မႂ်ႇ ဢၼ်ဢမ်ႇၸႂ်ႈဝူတ်ႈဢပျတ်ႈၸိူဝ်းၼၼ်ႉၶႃႈ။ ႁဝ်းၶႃႈတေလႆႈပဵၼ်ၵူၼ်းမႂ်ႇမႂ်ႇ ၵႃႈၼႂ်းၽြႃးၸဝ်ႈယေႇသုယူႇၶႃႈဢေႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 6 ၶေႃႈ 12 ၼၼ်ႉၵေႃႈ မီးဝႆႉဝႃႈ တမၢၼ်ႇၸဝ်ႈလႂ် ႁေႃးတြႃးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ႁႂ်ႈၵူၼ်းၼမ်ၼႃႇ ၶုၵ်းၸႂ်လႆႈလႄႈ လွတ်ႈတၢမ်ႇၽြႃးပဵၼ်ၸဝ်ႈၶႃႈ။ ၸႂ်ႈတႄႉၶႃႈ။ ၵေႃႉဢၼ်ယင်းဢမ်ႇၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၼၼ်ႉ တေလႆႈၶၢမ်ႇၵႃႈၼင်ႇဢၼ် ႁဵတ်းၽိတ်းပူၼ်ႉလိူဝ်မႃး ၸိူဝ်းၼၼ်ႉၶႃႈဢေႃႈ။ မီးဝူတ်ႈဢပျတ်ႈ ၼမ်ၵႃႈႁိုဝ်ၼႆၵေႃႈ တေလႆႈၶၢမ်ႇ ၼမ်ၵႃႈၼၼ်ႉၶႃႈယဝ်ႉ။ မီးဝူတ်ႈဢပျတ်ႈ ၼၵ်းၵႃႈႁိုဝ်ၼႆၵေႃႈ တေလႆႈၶၢမ်ႇ ၼၵ်းၵႃႈၼၼ်ႉ ၼင်ႇၵဝ်ႇၶႃႈယဝ်ႉဢေႃႈ။ ၵူၺ်းၵႃႈ ပေႃးၶုၵ်းၸႂ်လႆႈ မႆႈၸႂ်တွင်းပၢၼ်ႇဝႃႈၼႆတႄႉ တေလွတ်ႈယူႇၶႃႈ။ ၵႃႈ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 17 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ပွႆႇလွတ်ႈဢပျတ်ႈ ၵေႃႉဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၼ်ၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵတိတေႃႇမျၢတ်ႈ ၽြႃးပဵၼ်ၸဝ်ႈဝႃႈ သူၸဝ်ႈႁဝ်းၶႃႈ ၽႂ်လႂ်ၽႂ်သေဢမ်ႇဝႃႈ ၵေႃႉဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈတူဝ်ၸဝ်ႈၵဝ်ႇလႄႈ တွင်းပၼ်ၽြႃးပဵၼ်ၸဝ်ႈၼၼ်ႉ လႆႈၶၢမ်ႇတၢၼ်ႇၽြႃးပဵၼ်ၸဝ်ႈ ဢီးလူ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တင်းသဵင်ႈတင်းမူတ်းၶႃႈ။ ၼၵ်းၵႃႈႁိုဝ်ၼႆၵေႃႈ တေလႆႈၶၢမ်ႇတၢၼ်ႇပွႆႇလွတ်ႈၶႃႈ။ ၼမ်ၵႃႈႁိုဝ်ၼႆၵေႃႈ တေလႆႈၶၢမ်ႇတၢၼ်ႇပွႆႇလွတ်ႈ တင်းသဵင်ႈတင်းမူတ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 2 ၶေႃႈ 38 ၼၼ်ႉၵေႃႈ မီးဝႆႉဝႃႈ ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တွင်းပၼ်လႄႈ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉတႃ ဝႃႈၼႆၶႃႈ။ ၶုၵ်းၸႂ်လႆႈယဝ်ႉ မႆႈၸႂ်ဝူတ်ႈဢပျတ်ႈ တၢင်းၽိတ်းၸဝ်ႈၵဝ်ႇယဝ်ႉ တွင်းပၼ်ယဝ်ႉ ဝႃႈၼႆ သမ်ႉတေလႆႈၶၢမ်ႇဢဝ် ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ၶႃႈဝႃႈ။ ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼႆႉ ၶႂ်ႈဝႃႈပွင်ႇသင်ၶႃႈ။ ၶႂ်ႈဝႃႈပွင်ႇ သၢၵ်ႈသေႇတၢင်းဢၼ်ႁဝ်းၶႃႈ လႆႈၶၢမ်ႇၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈယဝ်ႉ လႆႈၶၢမ်ႇတၢၼ်ႇၽြႃးပဵၼ်ၸဝ်ႈ မိူၼ်ၼင်ႇသုၵ်ႉသၢႆလႄႈ ႁႂ်ႈလႆႈမူတ်းၵဵင်ႈ မူတ်းၸၢင်ႇၶႃႈယဝ်ႉဢေႃႈ။ ဝူတ်ႈဢပျတ်ႈ ဢၼ်ၵူဝ်ၵိူၵ်ႇသဝ်ႈသႃႇ ဢၼ်ဢမ်ႇလီဢမ်ႇငၢမ်း တင်းသဵင်ႈတင်းမူတ်း လွတ်ႈၵႂႃႇမူတ်းယဝ်ႉ။ ၼႆႉပဵၼ်သၢၵ်ႈသေႇမၼ်း။ ၵွပ်ႈၼႆ ၸင်ႇလႆႈဝႃႈ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉလႄႈ ႁႂ်ႈလႆႈပဵၼ်ၵူၼ်းမႂ်ႇမႂ်ႇ မိူၼ်ၸိူင်ႉၼင်ႇ ၵိူတ်ႇမႂ်ႇမႂ်ႇ ၵႃႈၼႂ်းၽြႃးၸဝ်ႈယေႇသုၵူၺ်းၶႃႈယဝ်ႉဢေႃႈ။ ပီႈၼွင်ႉၶဝ် တေလႆႈႁဵတ်းႁိုဝ် ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တွင်းပၼ်ၶႃႈလႃႇ။ ႁဝ်းၶႃႈလူဝ်ႇၶႆႈၸႂ် ဝူၼ်ႉၸႂ်တူၺ်းလီလီသေလႄႈ ပေႃးသူၸဝ်ႈႁဝ်းၶႃႈ ၽႂ်လႂ်ၽႂ်သေဢမ်ႇဝႃႈ ႁူႉဝႃႈ တူဝ်ၸဝ်ႈၵဝ်ႇ မီးဢပျတ်ႈ တူဝ်ၸဝ်ႈၵဝ်ႇ လႆႈၽိတ်းပိူင်တြႃးမႃး ဝႃႈၼႆၸိုင် ၶုၵ်းၸႂ်လႆႈ မႆႈၸႂ် တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇသေလႄႈ တွင်းပၼ်ၽြႃးပဵၼ်ၸဝ်ႈသေၵမ်းၶႃႈ။ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ဢီးလူ ပွႆႇလွတ်ႈပၼ် ဝူတ်ႈဢပျတ်ႈ တင်းသဵင်ႈတင်းမူတ်းလႄႈ တၵ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ပေႃးဢမ်ႇမီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၼ်ၽြႃးပဵၼ်ၸဝ်ႈၸိုင် တေလႆႈၶၢမ်ႇၸွမ်းၼင်ႇ ဝူတ်ႈဢပျတ်ႈၸဝ်ႈၵဝ်ႇတင်းသဵင်ႈ တေဢမ်ႇလႆႈလွတ်ႈ တေလႆႈႁွတ်ႈထိုင်တၢင်းလူႉတၢင်းလႅဝ် ဢမ်ႇႁၢင်ႉ ဢမ်ႇဢၢၼ်ႇၶၼ်ပဵၼ်ၶႃႈ။ လိူဝ်တွၼ်းသေပိူၼ်ႈ ၸၢတ်ႈတေမႃးၼႆႉၵေႃႈ ၶွၼ်ဝိၺိၺ်ႇၼၼ်ႉ ယင်းတေလႆႈတူၵ်းမိူင်းငရၢႆးၵွၼ်ႇၶႃႈဢေႃႈ။ လီၵူဝ်ၼႃႇတႄႉၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၵေႃႉဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈတွင်းပၼ်လႄႈ လႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပွႆႇပၼ်ၼၼ်ႉ ဢမ်ႇတူၵ်းမိူင်းငရၢႆး တေလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈ။ ဢွၼ်ၵၼ်ၸႅတ်ႈသေတူၺ်း တူဝ်ၸဝ်ႈၵဝ်ႇ ၸူဝ်ႈတႃႇဢသၢၵ်ႈ ႁင်းၽႂ်ႁင်းမၼ်းသေၵမ်းၶႃႈ။ ပေႃးဝႃႈႁဝ်းၶႃႈ တေလႆႈယိုၼ်း တေလႆႈဝုၼ်ႇၶၢမ်ႇသေလႄႈ တွင်းပၼ် တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၼႆၵေႃႈ ဝုၼ်ႇၶၢမ်ႇတွင်းပၼ် ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တေႃႇမိူဝ်ႈလဵဝ်ၼႆႉသေၵမ်းၶႃႈ။ တေႃႇမိူဝ်ႈလဵဝ်ၼႆႉၵမ်းလဵဝ် တေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပွႆႇပၼ် ဝူတ်ႈဢပျတ်ႈလႄႈ တေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ ဝႃႈၼႆ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ တြႃးၸဝ်ႈၽြႃးသမ်ႉ ယႂ်ႇၼႃႇပုၼ်ႈႁဝ်းၶႃႈ ဢွၼ်ၸႂ်ပုၼ်ႈႁဝ်းယူႇဢေႃႈ။ မိူဝ်ႈႁဝ်းႁွတ်ႈတုၵ်ႉၶ ၶၼ်ၸႂ်ၼႂ်းလေႃးၵႃႉ ယေႇသုယိပ်းသုင်မိုဝ်းႁဝ်းဝႆႉဢေႃႈ။ ၼင်ႇႁိုဝ်တေလွတ်ႈသေ ႁႄႉၼႂ်းမိူင်းငရၢႆး ဝႃႈသူယေႇသုတေႃႇလဵဝ် ႁဝ်းၶႃႈတေႁွတ်ႈထိုင် မိူင်းၶျၢမ်းသႃႇဢမၼ်ႇ ၸဝ်ႈၽြႃးပၼ်သဵတ်ႈၸႃႇဝႆႉယူႇဢေႃႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢပ်ႇၸႂ်ဝႆႉ ၶုၵ်းၸႂ်လႆႈ ၶႆႈၸႂ်ထိုင် ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈ ယေႇသုလႄႈ ယွၼ်းတွင်းပၼ် ဢၼ်မႂ်းႁၢႆႉမိူၵ်ႈမႃးတင်းသဵင်ႈလႄႈ ၵေႃႉဢၼ်ယုမ်ႇမၢတ်ႈတႄႉ တွင်းၵႂၢမ်းၸဝ်ႈၽြႃးၼၼ်ႉ တေလႆႈတၢင်းၼိမ်ၸႂ်ဢေႃႈ။ ၼွၵ်ႈသေမိူင်းလေႃးၵႃႉ တၢႆၵႂႃႇသေၵေႃႈယႃႇ ဢမ်ႇလူဝ်ႇမႆႈၸႂ်ပုၼ်ႈၸၢတ်ႈၼႃႈဢေႃႈ။ ၸဝ်ႈၽြႃးလၢတ်ႈဝႆႉသမ်ႉ ၶၼ်ႇထႃႇၵူၼ်းလေႃးၵႃႉ တေလႆႈၶိုၼ်းပဵၼ်လိၼ်လႄႈ မၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆမိတ်ႈမႃးတင်းသဵင်ႈလႄႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢၵ်ႈၸႂ်ဝူၺ်ႇ ၶုၵ်းၸႂ်လႆႈၶႆႈၸႂ် ထိုင်ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆမိတ်ႈမႃးတင်းသဵင်ႈလႄႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢၵ်ႈၸႂ်ဝူၺ်ႇ ၶုၵ်းၸႂ်လႆႈၶႆႈၸႂ် ထိုင်ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆမိတ်ႈမႃးတင်းသဵင်ႈလႄႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႇႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။